ၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဢွၼ်ႇၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵွင်ႈငဝ်းၼင်ႇၼႂ်းၼမ်ႉၵူၺ်းၼေႃႈ။ ဢေႃႈ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃ တီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈသၢင်ႇၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈ ဢိူဝ်ႈ ၼႆ ၸိူင်ႉၼၼ်တႄႉၼေႃႈ။ ၼမ်ႉၵတ်းလႄႈ ၸွင်ႇၼမ်ႉၶုၼ်လႄႈ ၸွင်ႇၽႆးႁူႉၸႂ် ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပူင်းၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးႁဝ်းတႄႉၼႃႇ။ ဢမ်ႇဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇပႅတ်ႈၵမ်းၽူႈလႅၼ်ၵျွင်းလႄႈ တွၼ်ႈတႃႇဝႃႈ ၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆႉ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆႉ သူးတွင်းလွင်ႈမွၵ်ႇ ၶဝ်ႈတႅၵ်ႇ ပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႉတူဝ်လႆႈ ပေႃးသဵင်ႈ 10 သႅၼ် မွၵ်ႇၶူဝ်းဝၢင်းလႅၼ် ပေႃးသဵင်ႈသၢမ်ယုမ်ႇ ဢိူဝ်ႈ ၵႅမ်ႉၵုမ်းလႆႈတၢင်းၵၼ်ယူႇၼေႃႈ။ လႆႈ ဢိူဝ်ႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃး ၶၢမ်ႈႁၵ်ႉပိူၼ်ႈ ဢိူဝ်ႈ ႁႄႉ လႄႈၵေႃႈ ဢၼ်ၼႆႉ ဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆတႄႉၼႆ ႁဵတ်းသင်ႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇၶႃႈမႃး ၵူဝ်လႆႈၺႃးယဵပ်ႇၼၼ်ႉယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉဝႃႈၽၢတ်ႇၵႂႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်ႈတၼ်းသဵင်ႈ ဢပျၢင်ႇလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းတၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယဝ်ႉ မီးသူၼ်ႇမီးၵၢၼ်ဝႆႉၶႃႈယဝ်ႉၼေႃႈ။ တႄႉၶႃႈ ၼၼ်ႉ ပေႃးၼၼ် မႃးလမ်းမူတ်းသႂ်တႄႉၶႃႈၼႆႉၼႃႇ ၼၼ်ႉၼႃႇ။ ၵႂၢႆးထဝ်ႈၼႆႉ ၵဵင်ႇလူႇမႃးယူႇဝႃႈ။ ပေႃးၼၼ် ၶမ်းၵူၼ်းၼင်ႈႁိုဝ် ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လၢတ်ႈတေႃႇၽူဝ်ၸိူဝ်းၼၼ်ႉ မိူဝ်ႈၼႆႉဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းဝႆႉပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸွႆႈဝႆႉ တီႈဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈပွၵ်ႈၼႆႉၶႃႈၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းပဵၼ်မိူဝ်းတၢင်းၼၼ်ႉတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ပီႈသင်ၼႆႉ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶွႆး သမ်ႉဝၼ်းပွတ်းမႆႉလႆႈ ၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင် မီးၵေႃႉၵဵပ်းဢဝ်ၶႃႈၼႃႇ။ တီႈလႆႈၶၢမ်ႇဢဝ်ၵႂႃႇၼွင်ႉ လႄႈပဵၼ်သင်တႄႉ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇလႆႈမႃး လၢတ်ႈၶႅၼ်ႇၵႃႈ ၶိင်းလႆႈမႃး ၶႂ်ႈဢဝ်ယူႇဝႅတ်ႉလႆႈဢဝ် ပီႈၼွင်ႉမိူင်းၵႆဢိူၺ်း ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႇမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႇပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽႂ်တၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၼ်း ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူဝ်းမႅဝ်း ၸူဝ်းမႃး ၶမ်းၵူၼ်းၼင်ႈယူႇၼၼ်ႉတႄႉ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၼ်း မိူၼ်ၼင်ႇတၢင်းဝႃႈမၼ်းၼၼ်ႉတႄႉ တွၼ်ႈတႃႇႁဝ်းၵေႃႈ ပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢၼ်လင်ၵမ်ႉမၼ်း ၽၢၼ်ႇပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢၼ်လင်ၵမ်ႉမၼ်းၶိုၼ်း သမ်ႉမႃးၽႃႉၽႃႇပဵၼ် လုမ်ႈသုမ်းၵၼ်ၼိူဝ်မိူင်း တၢႆၵေႃႈ တၢင်းႁၵ်ႉသူၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးလႆႈၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉမႃးမိူဝ်းၼႆၵေႃႈ ပိၵ်ႉသမ်ႉမႃးမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်းၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ မီးတႄႉ ယႃႇလႅၼ်ၶႃႈၼႃႇ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်လႄႈ ပေႃးမႃးတွင်ႈမႃးထၢမ် ဢၼ်ၼၼ်ႉတႄႉၼႆ ယဝ်ႉၼႆတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵေႃႈ ၵိၼ်ၵမ်းလဵဝ် တေဢိမ်ႇတႄႉ ၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸၢင်ႈမီးၶႃႈၼႆ ထုၵ်ႇလီပဵၼ် ပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႆႉ ၸဵၼ်းၸႃး ပိူၼ်ႈၼင်ႈၼႆႉ ၸဵၼ်းၸႃးၶႃႈ ဢိူဝ်ႈ ၼႆ ပိၵ်ႉသမ်ႉမႃးၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈ ဢၼ်ၼႆႉၼႃႇ လွၵ်းလႅၵ်ႈ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉတႄႉ ၵမ်းပႆႇဢဝ်ဢိတ်းမၼ်းၼႆႉ ၸိူင်ႉၼႆၵေႃႈလႆႈ ၵႂႃႇၼႂ်းႁဝ်းပဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႉ ထဝ်ႈၵႄႇဢဝ်ၺႃးမဝ်ႇၵႄႇ ၼၼ်ႉမႃးၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပၢႆလိၼ်ၵႃႈၵူၼ်းယိင်း ထၢင်ႇၵူၼ်းၼၢင်းလီ ထၢင်ႇၵူၼ်းၼၢင်းလီဢႃႈ။ ဢေႃႈၶႃႈ။ ဢိူဝ်ႈ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပီႈလၢတ်ႈၵၼ်ၼွင်ႉၼႃႇ။ ဢေႃႈၶႃႈ ထွမ်ႇတဵမ်ၵႆၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းပႂ်ႉတူၺ်းမိူဝ်ႈမၼ်းၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းပႂ်ႉတူၺ်းမိူဝ်ႈမၼ်းဢိမ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင်ႈ ႁဝ်းပႂ်ႉတူၺ်းမိူဝ်ႈၶဝ်သမ်ႉၶိုၼ်းၶိုၼ်ႈယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉ ပႆႇတူၺ်းၵႃႈ ႁဝ်းတႄႉပဵၼ်ႁိုဝ်ၵေႃႈ ပေႉၸႂ်ၼႃႇယဝ်ႉလႄႈ။ ႁဝ်းတႄႉ ပေႉၸႂ်ၵႃႈ ပေႉပႃးတူဝ်ၵၼ်ဢိူဝ်ႈၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉ ဝႃႈၼၼ်ဢိူဝ်ႈ ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶဝ်ႈၼႆႉၵူၺ်းၼႆ ပွၵ်ႈၼႃႈၶႃႈ လိုမ်းယင်း ပွၵ်ႈၼႃႈၼႃႈ မႄႈပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ။ ပေႃးပီႈလူဝ်ႇၶဝ်ထၢမ်တၢင်းငိုၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼေႃႈၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ။ မဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈဢိူဝ်ႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ ဢမ်ႇလိုမ်း ဢမ်ႇလိုမ်း ၸႂ်ပၢင်ႇ ဢမ်ႇလိုမ်းႁဵင် မိူဝ်ႈသႅၼ်ၼႆႉ ၼေႃႈ ႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းၶီႈတေႃႇၶၢမ်ႈ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉဢိူၺ်း။ ၸွမ်းမႃး ဝၼ်းၼႆႉ မိူဝ်းလူၺ်ႈၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ႁွင်ႉမိူဝ်းၼႃႈ။ ငိုၼ်း ႁွင်ႉငိုၼ်း ၵိုၼ်း ဝႆႈၼႃႈ ငိုၼ်းၶမ်း မီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵူၼ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ PANKAO ၶႃႈဢေႃႈၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈၽိတ်ႈမွၵ်ႇ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၼႆၵေႃႈ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်သေလႄႈ မွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇပိုင်ႈပၼ် လွင်ႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇမဝ်ႇၵႃႇ တၢင်းၵဵဝ်ႇၸႃးပီႈၼွင်ႉတႆး တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈႁူပ်ႉထူပ်းၺႃး ဢဝ်မႃးၵဵဝ်ႇၸႃး ႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ လႆႈၶိုၼ်ႈယႂ်ႇတိူဝ်းတွၼ်း လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၢၵ်ႇ ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႆႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢၼ်ၸဵပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၢၵ်ႇ ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႆႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢၼ်ၸဵပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပျော်ချင်တိုင်းလည်း မပျော်ရပါ။ ချစ်မိသူတိုင်းလည်း ချစ်မခံခဲ့ရပါ။ မသိသေးတဲ့ ဒီလောကရဲ့ ရထား ချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုင်မာ မြင်လို့လေ တွေ့တဲ့အခါတိုင်းလည်း မိုးမအုံပါဘူး မပျော်တာ။ ခန့်မှန်းလို့မရ ကောင်းတဲ့ချစ်ရာ ချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ ယှဉ်တွဲနွှဲခဲ့ဖူးတာလည်း အခါခါ နောက်ဆုံးတော့ ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ် ပေးဆပ်ရခြင်းပါ။ ယုံကြည်လွန်းတဲ့ ဒီအချစ်မှာ ဘဝတစ်ခုကို ရင်းနှီး မီးနဲ့ရေနဲ့ ကစားလာ အနိုင်အရှုံးတော့ ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ ပျော်ချင်တိုင်းလည်း မပျော်ရပါ။ ချစ်မိသူတိုင်းလည်း ချစ်မခံခဲ့ရပါ။ မသိသေးတဲ့ ဒီလောကရဲ့ ရထား ချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုင်မာ မြင်လို့လေ တွေ့တဲ့အခါတိုင်းလည်း မိုးမအုံပါဘူး မပျော်တာ။ ခန့်မှန်းလို့မရ ကောင်းတဲ့အချစ်အရာ အချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ ယှဉ်တွဲနွှဲခဲ့ဖူးတာလည်း အခါခါ နောက်ဆုံးတော့ ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ် ပေးဆပ်ရခြင်းပါ။ ယုံကြည်လွန်းတဲ့ ဒီအချစ်မှာ ဘဝတစ်ခုကို ရင်းနှီး မီးနဲ့ရေနဲ့ ကစားလာ အနိုင်အရှုံးတော့ ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်းပၢင်ႇလႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်းၸႃႉတေပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ယူႇတၢင်းၼႆႉဢေႃႈ တေပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလႂ်ဢေႃႈ။ ဢွင်ႇ တွင်ႈထၢမ်တိူင်ႇပၢင်ႇလႆႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇၶႃႈ။ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ ၽွင်းယၢမ်းတႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈလႆႈၶႃႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈလႅင်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉလႆႈၸုၵ်ႉလႆႈလၢပ်ႈ လႆႈမၢၵ်ႈလႆႈမီးၵၼ်မဝ်ႇၵႃႈ၊ ၸိူဝ်းၸႃႉမီးတၢင်းၵဵဝ်ႇၸႃး ၵႃႉဢွင်ႇၶၢႆမၢၼ်ႇ၊ ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ် လႆႈၶိုၼ်ႈယႂ်ႇတူဝ်ႈတွၼ်း၊ ၸိူဝ်းၸႃႉပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႇ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ်လႄႈ ၸူမ်းၸွမ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈပိၼ်ႇလႆႈလၢႆႈ လႆႈလႅၵ်ႈလႆႈလၢႆႈ ပၢၼ်ၽိူၼ် ၽိူၼ်ႁႃႈၽိူၼ်ပႅတ်ႇ လႆႈမျႃႉလႆႈထွၵ်ႇ မျွၵ်ႉပၼ်ထႅင်ႈယဝ်ႉ ပၢတ်ႈၼႆႉၼေႃႈ။ မွင်ၵေႃႉၵေႃႈ တိုၵ်ႉႁႃလႆႈလၢႆႈပၢၼ်ၽိူၼ် မိူဝ်ႈလိူၼ် 10 မူၼ်းပူၼ်ႉမႃး မိူဝ်ႈဝႃးၵေႃႈ ၺႃးထႅင်ႈဢဝ်ဝႃႈ လႆႈႁႃႈဝႂ်ပေႃးၸေးလေး လႆႈ 10 ဝႂ်ပေႃးၸေးလေး ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈပူႇၸႃႇ ၽယွင်း ဢၼ်တီႈဝႃႈၼၼ်ႉၶႃႈဢေႃႈ။ ယူႇတၢင်းလႂ်လႃႇလုၵ်ႈ။ ႁဝ်းၶႃႈ ယူႇတၢင်းသၼ်သၢႆးၶႃႈ။ ႁဝ်းၶႃႈ တေၵႂႃႇသိုဝ်ႉလႆႈတီႈလႂ်ၶႃႈ။ ၵႂႃႇပူႇၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်လုၵ်ႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼၼ်ႉၼႃႇလုၵ်ႈ။ ၸွင်ႇႁူႉတၢင်းၵႂႃႇႁိုဝ်လုၵ်ႈ။ ဢၼ် ၶႂ်ႈႁူႉၸၵ်းတၢင်းဢေႃႈ။ မိူဝ်ႈတီႈတႄႉဝႃႈ ႁဝ်းၶႃႈတေၵႂႃႇတီႈဝတ်ႉပုၼ်ႉ သမ်ႉၵႆဢိတ်းဢိတ်းႁဵတ်းၼႆၶႃႈဢေႃႈ။ ပေႃးႁဝ်းမီးၽူင်းဢႃႈ ပေႃးၽူင်းႁဝ်းမီးဢိၼ်ႇထိူဝ်ႇၼႅတ်ႉၵေႃႈ တင်ႈၼႂ်းၽူင်းႁဝ်းၼၼ်ႉ တင်ႈၼႂ်းၽူင်းဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆ ၼႂ်းၽူင်းႁဝ်းတီႈၵူးၵိူဝ်ႇၼၼ်ႉ တေပႃးဢဝ်ႁဝ်းၵႂႃႇၼေႃႈ။ ဢေႃႈၶႃႈ။ ၵႂႃႇတီႈၼၼ်ႈၼႃႇ ပေႃးယူႇသၼ်သၢႆး မၼ်းဢမ်ႇၵႆၼေႃႈ။ ၶႃႈ ၶႃႈ။ ၵႂႃႇပူႇၸေႃႇၼႃႇလုၵ်ႈ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႂ်ႈလႆႈၽယွင်းဢေႃႈ။ လီလီ ၵူဝ်းၵႆႇတႆႈထႃးသီသူပ်းၼေႃႈ။ ၼင်ႇႁိုဝ်ၵႃႇယဝႃႇ ၸိမ်ႇမၼေႃးၵမ်ႇၸႂ်ႁဝ်း ၸႅတ်ႈၸၢင်ႇတၢင်းလႅင်း ပၢင်ထွင်ႇပၼ် ဝၸီႇၵမ်ႇၶွင်ႁဝ်း တၢင်းၼမ်ႉဢုပ်ႇၵႂၢမ်းတၢင်းလၢတ်ႈ လင်ႇၵႃႇၵပ်ႉယႃႇ တႃႇႁဝ်းတေဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇ လွင်ႈလႂ်ၵေႃႈယဝ်ႉၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီ တေႃႇတၢင်းသၽႃႇဝ ပၢၼ်ပဵၼ်ၵူၼ်း ဝႃႇၸႃႇၼမ်ႉၵႂၢမ်းႁဝ်းၼႃႇလုၵ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်။ ဝဵင်း ၶႃႈ ၶေႃထၢမ်ထႅင်ႈၵမ်းၶႃႈလုၵ်ႈ ဝဵင်းသင်ၶႃႈ ၵေႃႈဝဵင်းၵုမ်ၵၢမ်ၼႆႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်လုၵ်ႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ဝႃႈၼႆၶႃႈၼေႃႈ။ တႅမ်ႈပဵၼ်လိၵ်ႈထႆးၼႃႇလုၵ်ႈၼႃႇ။ ဢေႃႈၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် တႅမ်ႈၼႂ်းၼၼ်ႉယဝ်ႉ GPS တေပႃးၵႂႃႇၼႃႇ။ ၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်း လွင်ႈၵႃႉလွင်ႈၶၢႆၵေႃႈယဝ်ႉ ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်း လွင်ႈၵႃႉၶၢႆတီႈလိၼ်ၵၼ်ၵေႃႈယဝ်ႉ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လႆႈၼမ်လႆႈဢေႇ ၵမ်ႉတီႈဝႃႇသၼႃႇႁဝ်း တၢၼ်ႇလီလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးႁဝ်းလႆႈဢွင်ႇ ပွင်ႇဝႃႈလႆႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉသေတႃႉၼႆၵေႃႈ ႁဝ်းၵေႃႈႁူႉၸၵ်းၽႄၶႃႈ။ ပုၼ်ႈတီႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ဢမ်ႇယၢမ်ႈလူႉၵၢပ်ႈဢၢပ်ႈ ပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ ၽူႈမီးၵုင်ႇမီးမုၼ် ၸိူဝ်းၸႃႉပိူၼ်ႈယၢမ်ႈၵဵပ်းလဵင်ႉႁဝ်း ၸဵမ်မိူဝ်ႈလဵၵ်ႉ ၸဵမ်လဵၵ်ႉၸဵမ်လႅင်ၵေႃႈယဝ်ႉ ၽူႈမီးၵုင်ႇမီးမုၼ်တေႃႇႁဝ်း ဢမ်ႇဝႃႈပဵၼ်သြႃႇသမႃးၵေႃႈယဝ်ႉ ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈလႆႈလူႉႁၢႆတၢႆပႅတ်ႈၵႂႃႇ လူႉၵၢပ်ႈဢၢပ်ႈဢဝ်ၵုသူဝ်ႇ ယိပ်းယိုၼ်ႈသူင်ႇပၼ် သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈဝႃႈလႆႈမႃးၵႃႈႁိုဝ်ၵေႃႈ လူႉၵၢပ်ႈဢၢပ်ႈပႅတ်ႈတင်းသဵင်ႈ ၵေႃႈပဵၼ်ပုၼ်ႈၽွၼ်းလီ။ ပုၼ်ႈတီႈၼိုင်ႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈ။ ၽူဝ်မေးၸွင်ႇလႆႈၵိၼ်လႆႈၼုင်ႈလႆႈဝႆ တၢင်းၵႂႃႇတၢင်းပႆ ၸွင်ႇပႃးတဵမ်ထူၼ်ႈ ၸေးၸုင်ႇဢႃႇယုၽွၼ်းလီ၊ လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢင်း ၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း လွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆၼႂ်းႁိူၼ်း ႁႂ်ႈမၼ်းတဵမ်ထူၼ်ႈ ၸေးၸုင်ႇၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ။ ပုၼ်ႈတီႈသၢမ်ၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ တႃႇတီႈတေလႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ဢဵၼ်ႁႅင်းတၢင်းပဵၼ်ၵူၼ်း မၼ်းမီး ယုပ်ႈယွမ်းလႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်း ႁွမ်သိမ်းဝႆႉ ပဵၼ်ငိုၼ်းၵေႃႈလႆႈ ပဵၼ်ၶမ်းၵေႃႈလီ ပဵၼ်တီႈလိၼ်ၵေႃႈ သမ်ႉၶႅၼ်းၶႅၼ်ႇ တေလူင်ႉလႅၼ်ႇ မၢၵ်ႈမီးလီ ပဵၼ်ၵတ်းယဵၼ် တူဝ်တွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ။ ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉမၼ်းဢူၼ်ႈဢွၼ်ႇ တူၵ်းယူႇတၢင်းႁိူဝ်ႉ ၵႂႃႇတၢင်းလႂ်ၵေႃႈ ဢူၼ်ႈဢူၼ်ႈပိူဝ်ႉပိူဝ်ႉ ၸႃႉၸိူဝ်းၼႆႉ ႁဝ်းၵေႃႈတေလႆႈၸႂ်ႉငိုၼ်းၵဵပ်းႁဝ်းၼႆႉ တႃႇတီႈတေမႃးလူလွမ်လုမ်းလႃး ၸၢတ်ႈပၢၼ်ၵူၼ်းႁဝ်းၶႃႈ။ ပေႃးႁဝ်းလူႉႁၢႆတၢႆပႅတ်ႈယဝ်ႉ ငိုၼ်းၶမ်းတိုၵ်ႉလိူဝ်ယူႇ ဢၼ်ၼၼ်ႉပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ၸၢတ်ႈပၢၼ်ၵူၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုတ်းသဵင်ႈသဵင်ႈမူတ်း ဢွၼ်တၢင်း ဢယွႆႇဢသၢၵ်ႈ တမ်းပႆသုတ်းသဵင်ႈ ယဝ်ႉၵေႃႈ ၸပ်းယေႃးၵႃႇၼႃႇ တုၵ်ႉတၢင်းၶၢၼ်ၸႂ် ပၢၼ်ပဵၼ်ၵူၼ်း ၵမ်းလိုၼ်းသုတ်းမႃးၵေႃႈ တေပဵၼ်တၢင်းသုၵ်ႉသၢၵ်ႈယၢပ်ႇၸႂ် တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽေပဵၼ်သၢမ်ပုၼ်ႈၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉဢဵၼ်ဢၼ် ပေႃႈၸေးလေး တေလူၵပ်းဢၢပ်ႈၸွမ်း ပေႃႈၸေးလေးဢေႃႈ။ ပႂ်ႉထႃႈပၢင်ပွႆး ပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ ၸွင်ႇၵွႆႈႁူမ်ႁွမ်းပွင်ၵၼ်ဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 17 ၼႂ်းလိူၼ်ႁူဝ်ထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 10 ပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ ၶႃႈႁဝ်းပဵၼ်ၵူၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈ ပႅတ်ႈလိူၼ် 10 လပ်း ၸွင်ႇလႆႈလီၶႃႈႁိုဝ်။ ဢူဝ်ႈ လီၵူဝ်ၵႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်ၵႆႇ ၽႆးၸပ်းတဵၼ်းတႆႈ လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈ ပႅတ်ႈ ၸိူဝ်ႉၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႈ ၸိူဝ်ႉၸႃႉပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ လႆႈၸႂ်ႉထၢမ်ႁပ်ႉၶၢမ်ႇ တၢင်းယူႇလီမၢၵ်ႈမီး တဵမ်ထူၼ်ႈ ဢႃႇယုၽွၼ်းလီ ၸေႇၸုင်ႇပိူၼ်ႈၵေႃႈ တႆႈပႅတ်ႈၵၼ်ယူႇတႃႇသေႇ။ လိူၼ် 10 တေၵႂႃႇလပ်း ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ်ထီႉ 22 တီႈပဵၼ်လိူၼ် 10 လွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ တၼင်းလႃႇ ဝၼ်းၸၼ်ထီႉ 22 ၼႆႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးထိုင်ဝၼ်းဢၢင်ႇၵႃႇထီႉ 23 ယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပွၵ်ႈတေႃႇႁူး ဝၼ်းပုတ်ႉထီႉ 17 လိူၼ် 10 လွင်ႈ 10 ၶမ်ႈ မိူဝ်ႈၼႆႉ ၸိူဝ်ႉၸႃႉၵႂႃႇၽိတ်ႈပၢင်းမႃးဝႆႉ ဢမ်ႇပႆႇလီတေၽႆးၸပ်းတဵၼ်းတႆႈ ဢဝ်ၵူဝ်ၵႆႇဝႆႉတီႈၶဵင်ႇၽြႃးၶႃႈ။ ပေႃးႁူပ်ႉထူပ်းၺႃး ပွၵ်ႈတေႃႇႁူး ဝၼ်းပုတ်ႉ ၶိူဝ်းတႆး ပိူၼ်ႈလႄႇၵၼ် ႁဵတ်းပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီဢမ်ႇလႄႈ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင်ပႃး ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃးၶႃႈ။ မၼ်းမူၺ်ႉလွင်ႈၼမ်ႉ မိူဝ်ႈၼႆႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး မိူဝ်ႈၼႆႉ ၽီၵိၼ်မႃပႃးထႅင်ႈ ဢမ်ႇလႄႈ ဢမ်ႇလီတေၸႃႉသိုဝ်ႉမႃ မႃလဵင်ႉပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇ ပဵၼ်ဝၼ်းဢွၼ်တၢင်းပႃး ၵွပ်ႈပိူဝ်ႈပဵၼ်ဝၼ်းပႅတ်ႈ မိူၼ်ၼင်ႇဢဝ်ထိုမ်ႈပႅတ်ႈလၢႆလၢႆ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်ႇသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ပၢႆဢမ်ႇပေႃး ၸိူဝ်းၸႃႉ လႆႈပုၵ်ႉၸေႃႇၵူဝ်းၵႆႇ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပေႃးတေပိၼ်ႇပၢႆႈ ပေႃးတေပိၼ်ႇလၢႆႈပၢၼ်ႇၽိူၼ် ၵေႃႈႁႂ်ႈပိၼ်ႇလၢႆႈႁၢင်ႈႁႅၼ်း ၼႂ်းဝၼ်းၽိတ်ႈ လိူၼ်မႂ်ႇၶိုၼ်ႈ 14 ၶမ်ႈ ယဝ်ႉၵေႃႈ ႁဝ်းၸင်ႇၵွႆႈပၢင်းၶိုၼ်ႈၵူဝ်းၵႆႇ ၼႂ်းဝၼ်းလိူၼ်မူၼ်း မိူၼ်ၼင်ႇလိူၼ် 11 မူၼ်းဢွၵ်ႇဝႃႇၼႆၼေႃႈ။ ၸိူဝ်းၸႃႉ ဢဵၼ်ဢၼ်တီႈတေၵႂႃႇပုၵ်ႉၸေႃႇမႃး ၵူဝ်းၵႆႇ ၸိူဝ်းၸႃႉမီးယူႇယဝ်ႉ တေလၢႆႈပၢၼ်ႇၽိူၼ်ၵေႃႈ ႁႅၼ်းဝၼ်းၽိတ်ႈ လၢႆႈဝၼ်းလိူၼ်မူၼ်း ပဵၼ်ၼင်ႇၼႆၶႃႈ။ ဝၼ်းဢွၵ်ႇဝႃႇၼႆႉ ၶႅမ်ႉၼႃႇၼေႃႈ။ မိူၼ်ၼင်ႇတီႈဝဵင်းၵုမ်ၵၢမ်ၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိူဝ်းၸႃႉ ဢဵၼ်ဢၼ်တီႈတေလၢႆႈပၢၼ်ႇၽိူၼ် ဢဵၼ်ဢၼ်တီႈတေတၢင်ႇပၢၼ်ႇၽိူၼ် ၽိူၼ်ႁႃႈၽိူၼ်ပႅတ်ႇ ပိၼ်ႇၸသီႇလႁႃႈပႃး ဢူႇပေႃးသထသီႇလပႅတ်ႇပႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ႁဝ်းတၵ်းတေလႆႈ ၸဵဝ်းလႆႈဢွင်ႇ ပွင်ႇဝႃႈ ဢွင်ႇမႅင်ႇၵူႈပိူင် ပိူင်လႂ်တေဢမ်ႇၽိတ်း ၽြႃးတြႃးသင်ႇၶႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းသုတ်းတွင်ႉတိူင်ႇ ၵေႃႈပွင်ႇဝႃႈ တၵ်းတေလႆႈ မိူၼ်ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸူမ်းၸွမ်းၶႃႈ ၵူႈတီႈၵူႈတၢင်းၼေႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၸေႇၸုင်ႇယဝ်ႉၶႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈပႃး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင် ပီႈၼွင်ႉမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈၸွမ်တွင်းတီႈမႂ်ႇ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈၶႃႈ။ မိတ်ႈပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်မိူဝ်းဝႆႉပၼ်ယဝ်ႉ ၽယွင်းလၽွႆး ၼိူဝ်မၢၵ်ႇၼပ်ႉ 16 ၸၢၼ်ႇလွတ်ႈၵေႃႈ ၸေႇၸုင်ႇယဝ်ႉ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းဝၢၼ်ႈၼင်ႇၼႆ ပိူၼ်ႈလႄႉၵၼ်လဵင်ႉၶွင်လိပ်းၶွင်ၶဵဝ် ပိူၼ်ႈလႄႉၵၼ်လဵင်ႉ ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉၼႆႉ ၸႃႉၸိူဝ်းၼႆႉလႆႈၶႃႈ။ လဵင်ႉလႆႈ ၵျႃႇသပတေး ဝၼ်းၽတ်းတီႈ 18 တၼင်းၼူၺ်ႇ ဝၼ်းတိတ်ႉတီႈ 21 ၶႃႈ ၼႂ်းၽွင်းယၢမ်း လိူၼ် 10 လွင်ႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေသိုဝ်ႉၶမ်း တေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၸႃႉၸိူဝ်းၼႆႉ ယွၼ်းႁႂ်ႈလႆႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 ၼၼ်ႉၶႃႈ ဝၼ်းၽိတ်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ၵျႃႇသပတေး ဝၼ်းၽတ်းတီႈ 18 လိူၼ် 10 လွင်ႈ 11 ၶမ်ႈၼၼ်ႉ မၼ်းပဵၼ်ဝၼ်းမူၺ်ႉ လွင်ႈငိုၼ်းလွင်ႈၶမ်း ဢမ်ႇၵိုင်ႇတၢၼ်ႇ တႃႇတီႈတေလႆႈတေၸႃႉႁဵတ်းႁႅၵ်ႈၼေႃႈ။ မၼ်းမူၺ်ႉလွင်ႈငိုၼ်းလွင်ႈၶမ်း မၼ်းပဵၼ်ၼင်ႇၼႆၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၼႂ်းဝဵင်းမႄႈၸႅမ်ႇၼေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ဝဵင်းမိူင်းမႄႈႁွင်ႈသွၼ် ပူႇၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပူႇၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပူႇၸေႃႇလႆႈတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ပေႃႈၸေးလေး ႁဝ်းၶႃႈတေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ၶႃႈ ပၢတ်ႈၼႆႉလႆႈထႅင်ႈၼမ်ဢေႃႈ တေၶၢႆႉၵႂႃႇယူႇတီႈၼႃႈၵၢၼ်မႂ်ႇထႅင်ႈၶႃႈ။ မီးဝၼ်းတီႈ 18 လႄႈ 21 ၶႅမ်ႉၼႃႇ ၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ပူႇၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ လၢတ်ႈလင်လင် ဢိၼ်းလုၵ်ႈ ပေႃးၶႂ်ႈယိၼ်းလုၵ်ႈ။ ႁႄႇလူဝ်ႇ ၸွင်ႇလႆႈယိၼ်းယဝ်ႉၶႃႈ။ လႆႈယိၼ်းယဝ်ႉလုၵ်ႈ ဝႃႈႁိုဝ်လုၵ်ႈ။ ဢၼ်တီႈဝၼ်းတႆႈတဵၼ်းၼႆႉ ဝၼ်းလႂ်လီတႆႈတဵၼ်းလီၶႃႈ။ ဝၼ်းတီႈ 22 တၼင်းလႃႇ ဝၼ်းၸၼ်တီႈ 22 လိူၼ် 10 လပ်းတႆႈ 8 ၼေႃႈ။ ဢင်ႇၵႃႇတီႈ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ တႆႈဢဝ်လုၵ်ႈ။ ဝၼ်းလိူၼ်လပ်းဝၼ်းလႂ်ၶႃႈၼႆႉပေႃႈ။ ဝၼ်းတီႈ 22 လုၵ်ႈ တၼင်းလႃႇ ဝၼ်းၸၼ်တီႈ 22 လုၵ်ႈ။ ဢေႃႈ ၼႆႉတႄႉဝႃႈ ပူၼ်ႉမႃးမိူဝ်ႈဝႃး။ ဢၼ်မိူဝ်ႈဝႃးၼၼ်ႉ ပဵၼ်ဢၼ်ၼႆႉၶႃႈ ပဵၼ်လိူၼ် 10 လွင်ႈ 8 ၶမ်ႈၼေႃႈ လုၵ်ႈၼေႃႈ။ ဢေႃႈၶႃႈ။ တႆႈဝၼ်းတီႈ 22 တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇ မၢၵ်ႇႁၢၼ်ပႅတ်ႈၼႃႈ။ ဢေႃႈၶႃႈ ပႃတီႈႁဝ်းသိုဝ်ႉၵႂႃႇပွႆႇၼႆႉ ၺႃးပႃလုၵ်ႉၵိၼ်ပႅတ်ႈ။ သိုဝ်ႉပႃၵႂႃႇပွႆႇ ဢဝ်ပႃၵိၼ်ၵၼ်ၶိုၼ်းဝႃႈ။ ပဵၼ်သင် ပဵၼ်သင် ႁဝ်းၶတ်းၸႂ်ထႅင်ႈ လိူၼ်လပ်းၼႆႉ ႁဵတ်းထႅင်ႈလုၵ်ႈၼႃႈ။ ဢေႃႈၶႃႈ။ လိူၼ်လပ်းၼႆႉ ပွႆႇထႅင်ႈ ပဵၼ်သင် တေပဵၼ်ပုၼ်ႈၽွၼ်းလီ ပဵၼ်သင်လုၵ်ႈ ၼႂ်းၼိုင်ႈၸၼ်ႉၼိုင်ႈၶၢၼ်းၼႆႉ မၼ်းတေလႆႈမီးသင်မႃးၸၢမ်းႁဝ်းၼေႃႈ။ ဢေႃႈၶႃႈ။ ႁဝ်းၶတ်းၸႂ်ႁဵတ်းၵႂႃႇ ႁဵတ်းၵႂႃႇ တိၵ်းတိၵ်းၵေႃႈ မၼ်းတေလီၶိုၼ်ႈၼေႃႈ။ ၵၢမ်ႇၸတႃႇဝႃႇသၼႃႇႁဝ်း ဢႃႇယွႆႇ ဢႃႇယုႁဝ်း တိုၵ်ႉလႆႈမွၵ်ႈၵႃႈၼႆႉ ႁဝ်းလႆႈႁူပ်ႉထူပ်းၺႃးယဝ်ႉၵေႃႈ မိူဝ်းၼႃႈႁဝ်းတေလႆႈၵျိူဝ်းၸႃး တီႈႁဝ်းၵျိူဝ်းၸႃး မၼ်းတေလႆႈဢွင်ႇပွင်ႇဝႃႈ ႁဝ်း တေလႆႈၸႂ်ႉၸႃႉမိူဝ်းလုၵ်ႈၼေႃႈ။ ဢေႃႈၶႃႈ။ ပေႃးဝၼ်းထီႉ 22 တႆႈ 8 လႄႈ 23 တႆႈဢဝ်ၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉၶႃႈ။ လုၵ်ႈၵေႃႈ ပုၵ်ႉၸေႃႇလႂ်မႃးလႃႇ မိူဝ်ႈလဵဝ်ၼႆႉ။ ပုၵ်ႉၸေႃႇတီႈဝတ်ႉၽြႃးသိင်ဢေႃႈ။ ဢိူဝ်ႈ လႆႈ လႆႈ လႆႈလုၵ်ႈ ႁဵတ်းၵၢၼ်ႁိမ်းၸမ်ၼၼ်ႉၼႃႇ။ ပေႃးဝႃႈလုၵ်ႈႁဵတ်းၵၢၼ်တီႈယၢင်ႇၵေႃႈ ႁိမ်း ပေႃႇရိသတ်း ၼိမ်သီသဵင်ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈၶႃႈလုၵ်ႈၼႃႈ။ ဢေႃႈၶႃႈ။ တႆႈဝၼ်းထီႉ 22 ၼႃႈ၊ 22 တႆႈ 8၊ 23 တႆႈဢဝ်ၼေႃႈလုၵ်ႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ဢၼ်တီႈႁဝ်းသႂ်ႇလုၵ်ႈဝၼ်းႁဝ်းၸဝ်ႈမႄႈၶႃႈ။ ဢိူဝ်ႈ ႁဝ်းသႂ်ႇၸိုဝ်ႈႁဝ်း ၸိုဝ်ႈႁဝ်း ၶိူဝ်းႁိူၼ်းႁဝ်း ဢႃႇယွႆႇႁဝ်း ဝၼ်းလိူၼ်ပီၵိူတ်ႇႁဝ်း ဢဝ်တီႈႁဝ်းတွင်းလႆႈဢႃႈလုၵ်ႈ။ ဢေႃႈၶႃႈ။ ဢိူဝ်ႈ ဝၼ်းလိူၼ်ပီၵိူတ်ႇ တေဢမ်ႇတွင်း တေတွင်းလုၵ်ႈဝၼ်း။ တွင်းလုၵ်ႈဝၼ်းႁဝ်း တွင်းလုၵ်ႈဝၼ်းႁဝ်း ႁဝ်းၵေႃႈလၢတ်ႈဝႃႈ ႁဝ်းပဵၼ်လုၵ်ႈၽႂ်လၢၼ်ၽႂ်ၼေႃႈ၊ ႁဝ်းပဵၼ်ပေႃႈမႄႈႁဝ်း ၸိုဝ်ႈႁဝ်းယူႇတီႈဝၢၼ်ႈမိူင်းလႂ်မႃး မိူဝ်ႈလဵဝ်ႁဝ်းမႃးယူႇတီႈၼႆႈၼႆၼေႃႈ။ ဢေႃႈၶႃႈ။ ႁဝ်းယွၼ်းတႆႈတဵၼ်းယဝ်ႉၵေႃႈ သူးတွင်းတိူင်ႇၼေႃႈ၊ တၢင်းယူႇလီၼႆႉ တၢင်းမၢၵ်ႈမီးၼႆႉ တၢင်းႁၵ်ႉတၢင်းပႅင်းၼႆႉ ၸိူင်ႉၼႆၼေႃႈလုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ယိၼ်းလီလုၵ်ႈ ပၼ်ႁႅင်းၸႂ်လုၵ်ႈ ၶတ်းၸႂ်။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ မႂ်ႇသုင်ၶႃႈ။ ၶႃႈ อยากจะถามพ่อหน่อยอะ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ပေႃးလီၸဝ်ႈပႆပူႇၸႃႇတဵၼ်းတီႈသၼ်သၢႆးၽႁိပုၼ်ႉမႃး လႄႈၵေႃႈ ၶဝ်ၶိုၼ်းမႃးပူႇၸႃႇဢဝ်တေႃႇတီႈၸဝ်ႈၼႆႉ ပိူၼ်ႈပဵၼ်ယၢင်ႇၶႃႈပေႃႈ။ မၼ်းပဵၼ်သင် လႆႈၵုသူဝ်ႇလုၵ်ႈ လႆႈၵုသူဝ်ႇ ႁႂ်ႈပိူၼ်ႈပုၵ်ႉၸေႃႇၵူဝ်းၵႂၢႆႇဢဝ်ၼေႃႈ။ ယူႇဝၢၼ်ႈလႂ်ၶႃႈလႃႇ ယူႇဝၢၼ်ႈလႂ်လုၵ်ႈ။ ယူႇသၼ်သၢႆးမုၼ်း ယူႇမႄႈသၢႆၼႆႉၶႃႈ။ ဢေႃႈ သၼ်သၢႆးမုၼ်း မႄႈသၢႆၼႆႉၼေႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈၼႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ပေႃးတေတႆႈၼေႃႈ။ ဢေႃႈၶႃႈ။ ဢိူဝ်ႈ ပေႃးလီ ဢၼ်ၶဝ်ႁၢမ်ႈၶိုၼ်းမႃးၸႂ်ႉႁဝ်းၶဵၼ် မၢင်ၵူၼ်းပိူၼ်ႈမႃးၸၢင်ႈၶဵၼ်ၼႃႇ ပေႃႈလႄႈ ၸႂ်ႉႁဝ်းၶဵၼ်။ ဢူဝ်ႈ ၵုသူဝ်ႇ ၵုသူဝ်ႇလီလုၵ်ႈ ၵုသူဝ်ႇလီ လႆႈၵုသူဝ်ႇၼႃႇ။ ဢေႃႈၶႃႈ ႁဝ်းတႅမ်ႈပၼ်ပိူၼ်ႈ ဢဝ်ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် တႅမ်ႈၸိုဝ်ႈပိူၼ်ႈ ႁႂ်ႈမၼ်းတီႈတီႈ ပီႈသႃႇတႅတ်ႈၼႅတ်ႈတႅတ်ႈတေႃးလီၼေႃႈ။ ဢေႃႈၶႃႈ။ ဢိူဝ်ႈ တႅမ်ႈပၼ်ၶဝ်လုၵ်ႈၼႃႇ။ ဢဝ်သုၵ်ႈမိုဝ်းႁႂ်ႈမၼ်းမူတ်းမၼ်းသႂ် ယဝ်ႉၵေႃႈ ၵႂႃႇယူႇတီႈၼႃႈၶဵင်ႇၽြႃး ယဝ်ႉၵေႃႈ တႅမ်ႈတဵဝ်းပၢႆၵႂႃႇတၢင်းငဝ်ႈၼႃႈ။ ဢေႃႈၶႃႈ။ လႆႈလီလုၵ်ႈ လႆႈၵုသူဝ်ႇၼႃႈ။ ႁႂ်ႈလုၵ်ႈႁဝ်း မီးၸူၵ်ႈမီးလၢပ်ႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လၢတ်ႈပၼ်ပိူၼ်ႈ ပေႃးႁဝ်းတေၵႂႃႇပုၵ်ႉၸေႃႇဝႃႈ တေၸွင်ႇဢဝ်ၸွမ်းႁဝ်းၼႄ ႁဝ်းတေပုၵ်ႉၸေႃႇၵၼ်ၼၼ်ႉၵၼ်ၼႆ ဢိူဝ်ႈ ၼႆၼေႃႈ။ ဢေႃႈၶႃႈ။ ဢိူဝ်ႈ လၢတ်ႈၼႄပိူၼ်ႈပႃး ၼင်ႇႁဝ်းၶႃႈ တေလႆႈမီးၽွင်းယၢမ်း တေလႆႈၶဝ်ႈပႆပူႇၸႃႇ လႄႈၵေႃႈ ၵူၼ်းလႂ်ၵေႃႈ ၵႂႃႇသင်ႇလႄႈဝႃႈ ဢၼ်မီးၵူၼ်းထဝ်ႈ မၼ်းႁူႉလွင်ႈၼေႃႈ မၼ်း 80 ပၢႆလႄႈ မၼ်းလီၵႃႈဝႃႈ မၼ်းဝႃႈ။ ဢူဝ်ႈ ၸဝ်ႈ ပဵၼ်ႁၢင်ႈ ပဵၼ်ႁၢင်ႈၶႃႈ။ ႁဝ်းၸေႇတၼႃႇ ႁဝ်းၸိုမ်းၽိူၵ်ႇၸိုၼ်ႈၶၢဝ်သႂ်ၼေႃႈ ႁဝ်းတႅမ်ႈပၼ်ယူႇၼႃႈၶဵင်ႇၽြႃး ယဝ်ႉၵေႃႈ ဢၼ်ၼႆႉ ႁဝ်းၵေႃႈတႅမ်ႈပၼ်ပိူၼ်ႈၶႃႈ။ မၼ်းပဵၼ်ႁၢင်ႈ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇ မၼ်းၸႂ်ႈသၢႆလမ်ၼေႃႈ။ ဢေႃႈၶႃႈ။ ဢိူဝ်ႈ တႅမ်ႈပၼ်ပိူၼ်ႈၼင်ႇၼၼ်ၼႃႈ။ ႁဵတ်းလႃႈလုၵ်ႈ မၼ်းပဵၼ်ၵုသူဝ်ႇငိုၼ်း ၵုသူဝ်ႇၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်ပိူၼ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ၸိူင်ႉၼင်ႇဝႃႈ ထဝ်ႈဝၢၼ်ႈထဝ်ႈၼႃး ပိူၼ်ႈပဵၼ်ၵူၼ်းထဝ်ႈ ၵႂႃႇမႃး ၵႂႃႇမႃးဢမ်ႇလႆႈ ၵႂႃႇဢမ်ႇလႆႈ မႃးဢမ်ႇလႆႈ ၸိူဝ်းၼႆႉ ႁဝ်းပဵၼ်ၵုသူဝ်ႇပၼ်ပိူၼ်ႈ လႆႈလီၼႃႇၼႃႈ။ ဢေႃႈၶႃႈ။ ဢိူဝ်ႈ လီလီလုၵ်ႈ ယိၼ်းလီၼႃႈလုၵ်ႈ မႂ်ႇသုင်ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈၶႃႈ။ ပေႃႈၸေးလေးၶႃႈ မၼ်းမိူဝ်ႈၼႆႉ မိူဝ်ႈလိူၼ်ၼႆႉ ဝၼ်းလႂ်လီၶႃႈ။ တေႁဵတ်းသင်ၶႃႈလႃႇ။ ၽုၵ်ႇၶဝ်ႈၽူတ်ႉၶႃႈ။ ဢေႃႈ ၶဝ်ႈၶႄႇ ၽုၵ်ႇ ဢိူဝ်ႈ ၽုၵ်ႇၶဝ်ႈၶႄႇ ၽုၵ်ႇၶဝ်ႈၶႄႇ ပေႃးတေၽုၵ်ႇၶဝ်ႈၶႄႇၼႆၵေႃႈ ပိူဝ်ႈဝႃႈတေဢဝ်လုၵ်ႈဢဝ်ႁူၺ်ႇၼႆၼေႃႈ။ ဢေႃႈၶႃႈ။ ဢိူဝ်ႈ ၽုၵ်ႇဝၼ်းသွၵ်ႈၵျႃႇ ဝၼ်းသုၵ်း တီႈတေထိုင်ၼႆႉ လႆႈဢမ်ႇပဵၼ်သင်။ ၽႅၵ်ႉသမၺႃး ဝၼ်းၽႅတ်ႈသေတႃႉၼႆၵေႃႈ မၼ်းပဵၼ်ပုၼ်ႈၽွၼ်းလီ လွင်ႈတႃႇတီႈတေဢဝ်လုၵ်ႈဢဝ်ႁူၺ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ။ ယူႇတၢင်းလႂ်ၶႃႈလႃႇ။ ယူႇတၢင်းလမ်းပုၼ်းၼႆႉဢေႃႈ။ ဢေႃႈ လမ်းပုၼ်း ပီႈၼွင်ႉၸၢတ်ႈတီႈမိူင်းလႂ်ၼႆႉ။ တၢင်းၵေးသီးဢေႃႈ။ ဢူဝ်ႈ ပီႈၼွင်ႉၵေးသီး ၽုၵ်ႇၸွတ်ႇတဵၼ်းတီႈလႂ် လမ်းပုၼ်း။ ၵေႃႈတီႈ ယၢင်ႇၵေႃႈ ၸႃႇမ တီႇဝီႇ တီႈပုၼ်ႉၼႃႇၶႃႈ။ ဢိူဝ်ႈ ၸဝ်ႈမႄႈၸႃႇမ တီႇဝီႇ ၼႆႉ ၶႃႈ။ ဢေႃႈ ၵႂႃႇၽုၵ်ႇၸွတ်ႇၼႂ်းဝဵင်းၼေႃႈ။ ဢေႃႈၶႃႈ။ ယူႇလီၵိၼ်မၼ်း ႁဵတ်းတေႃႇၵေႃႈမၼ်း ဝၼ်းထီႉၼႆႉ မၼ်းမီးၶႃႈ။ ဢိူဝ်ႈ လႆႈ လႆႈ လႆႈလုၵ်ႈ ဢမ်ႇပဵၼ်သင်ၼေႃႈ ၵႂႃႇတီႈပုၼ်ႉၵေႃႈလႆႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၼႃႈလုၵ်ႈ ၸူမ်းၸွမ်း ႁဵတ်းတေႃႇၵေႃႈမၼ်း မၢၵ်ႈမီးတူဝ်းတွၼ်း မႂ်ႇသုင်။ သုင်ၶႃႈ။ ဒီကမ္ဘာမြေတယောက်ကိုသာ ရည်ရွယ်ချစ်လာ မုန်းအက္ခရာတွေမပါ ဒီမေတ္တာ အချစ်နဲ့တွဲလို့ ကိုယ့်အသည်းလေးပေးကာ ဆယ်ကမ္ဘာမြေတယောက်တည်းချစ်လာ ဧကရီမဘုရားအတွက်ဆိုရင်လေကွယ် ဘာမဆိုရင်ဆိုင်ရဲတယ် အသည်းလေးပေးဖို့ သေခိုင်းအောင်မလားကွယ် အချစ်အတွက်နဲ့တော့မငြိုငင်ဘူးကွယ် တကယ်ယုံပါမေရဲ့ ဒီမောင်သာအချစ်ဆုံး ဆယ်ကမ္ဘာတိုင်ထိချစ်ပါမယ် ဒီကမ္ဘာမြေတယောက်ကိုသာ ရည်ရွယ်ချစ်လာ မ မုၼ်ဢၵ်ႉၶရႃႇ တူၺ်းမပႃးတီႈမဵတ်ႉတႃႇ ၶိုၼ်းၼႄတူၺ်းလူး ၵူႈဢသႄးလီပေၵႃႈ သႄႇၵပႃႇမီးတယဝ်ႉတႄႉ ၶျလႃႇ ဧကရီမ ဘုရားအတွက် ဆိုရင်လေကွယ် ဘာမဆို ရင်ဆိုင်ရဲတယ် သႄႇလီပေၵူႈ သေၶႅင်ႇဢဝ်မလႃးၵူၺ်း အချစ်အတွက်နဲ့တော့ မငြိုငင်ဘူးကွယ် တကယ်ယုံပါမိရဲ့ ဒီမောင်သာ အချစ်ဆုံး ဘယ်ကမ္ဘာတိုင်ထိ ချစ်ပါမယ် ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼွင်ႉၵူၼ်းလီ ပီႈတဵမ်မွၵ်ႇၼႄသူၼွင်ႉယိင်းယဝ်ႉ။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ယႃႇႁႂ်ႈမၼ်းသုမ်းလူႉလႅဝ်။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ၵႂႃႇယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼွင်ႉၵူၼ်းလီ ပီႈတဵမ်မွၵ်ႇၼႄသူၼွင်ႉယိင်းယဝ်ႉ။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ယႃႇႁႂ်ႈမၼ်းသုမ်းလူႉလႅဝ်။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ၵႂႃႇယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ၵႂႃႇယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ဢေႃႈၶႃႈ ၸူမ်းၸွမ်းပီႈၼွင်ႉဝဵင်းၵဵင်းလၢဝ် မၢဝ်ႇသၢဝ် တီႈယူႇတၢင်းမိူင်းၽၢင် ပီႈၼွင်ႉၸႆးပရႃးၵၢၼ် လႄႈ မိူင်းပူး မိူင်းပဵင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉဢၢပ်ႇၼမ်ႉတဵင်းၵၼ်ယူႇတၢင်းဝဵင်းလၢင်းၶိူဝ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းပႃႇပဝ်ႇ တၢင်းၼုမ်ႇတၢင်းထဝ်ႈ ထွမ်ႇယိၼ်းၵၼ်ယူႇတၢင်းမႄႈသၢႆ ပီႈၼွင်ႉႁဝ်းၶႃႈၼေႃႈ။ ပၢတ်ႈၼႆႉလႆႈၼမ်ဢေႃႈ ပေႃးၸေးလေး ၸူမ်းၸွမ်းၶႃႈ ပီႈၼွင်ႉတၢင်း ဢၼ်ၼႆႉၶႃႈ မိူင်းငၢႆး ၼၢဝ်းဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉ လဵင်ႉမႅၵ်ႉ မႄႈလဵင်ႉၸၢႆႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်း တီႈတေထိုင် သေဝဵၼ်ႇ တီႈဝၢၼ်ႈမႄႈၼႃး ယူႇၽၢႆႇလဵဝ်ၵၼ်ၶႃႈ။ ပုၵ်ႈၸေႃႇတီႈ ၸရိယႃႇ သိင်ႇၵိူဝ်ႇ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ဝၼ်းႁူဝ်ၶဝ်ႈ တေပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 21 ဝၼ်းၽိတ်ႉၼၼ်ႉၶႃႈ။ လိူၼ် 10 လွင်ႈ 14 ၶမ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေလဵင်ႉၸဝ်ႈတီႈၶၢႆ တီႈယူႇတီႈၵိၼ်ၼႄႇ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၼႄႇ ဢဝ်ပိတ်ႉၸေးၶဝ်ႈႁိူၼ်းၶဝ်ႈယေး လူဝ်ႇလူဝ်ႇ ဝၼ်းၼၼ်ႉၶႅမ်ႉၼႃႇၶႃႈ ဝၼ်းၽိတ်ႉၼေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 21 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉ ၵေႃႇဢႃႇၵူဝ်ႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈ ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမူင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈၶႃႈ ပုၵ်ႈၸေႃႇတီႈ သၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်း ပၢတ်ႈၼႆႉလႆႈသၢမ်သွင်းပၢႆ ပေႃးၸေးလေး ဢေႃႈ ၸူမ်းၸွမ်းၶႃႈ မေႃၶိုင်ပွင်သေၵမ်းၶႃႈၼေႃႈ။ တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ ဢမ်ႇၸႂ်ႈလႆႈဝႃႈ လႆႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မေးၵေႃႈႁုပ်ႈသိမ်းပၢႆႈပႅတ်ႈၽူဝ် ၽူဝ်ၵေႃႈႁုပ်ႈသိမ်းပၢႆႈပႅတ်ႈလုၵ်ႈပႅတ်ႈမေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ် တၢင်းၵျၢင်ႉၵမ်ၼပ်ႉယမ်ၵေႃႈ ယႃႇပေလႆႈယွၼ်ႇယၢၼ်း ဢၢင်ႈဢၢၼ်း ပၵ်းပိုင်ႈယိူင်းမၢႆ ႁႂ်ႈၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း လႆႈပဵၼ်ၶိင်းသထေး ၼၢႆးသထေးၵၼ်ၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈတီႈသႅင်ႇ မႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ၵႃႈတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃးၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ถ้าอยากถามว่ามื้อนี้ถ้าเราไปซื้อข้าวของที่มันมีราคาแพงได้ไหมคะ? မႄႈလဵင်ႉသိုဝ်ႉၶမ်းၼႄႇ။ ဢေႃႈၶႃႈ။ သိုဝ်ႉမိူဝ်ႈၽုၵ်ႈလႄႈလုၵ်ႈ ဝၼ်းတၼ်း လုၵ်ႈပဵၼ်ၵူၼ်းၵိူတ်ႇဝၼ်းဢီႈသင်လုၵ်ႈ။ လုၵ်ႈဝၼ်းၸၼ်ၼေႃႈ။ တၼင်းလႃႇဝၼ်းၸၼ် ပေႃးတၼင်းလႃႇဝၼ်းၸၼ်ၼႆႉ ယွၼ်းႁႂ်ႈလႆႈပဵၼ်ဝၼ်းတၼင်းၼူၺ်ႇ တီႈတေထိုင်ၼႆႉၵေႃႈလႆႈၼေႃႈလုၵ်ႈၼေႃႈ။ မိူဝ်ႈၽုၵ်ႈ ဢေႃႈၶႃႈ မိူဝ်ႈၽုၵ်ႈမၼ်းပဵၼ်ၵျႃႇတေးၼေႃႈ။ ၶႃႈ။ ပေႃးၼင်ႇၼၼ် ပေႃးလုၵ်ႈၵိူတ်ႇဝၼ်းၸၼ်ၼႆၵေႃႈ ၵႂႃႇသိုဝ်ႉတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼၼ်ႉၼႃႇလုၵ်ႈၼႃႇ ဝၼ်းၽိတ်ႉဝၼ်းႁူဝ်ၶဝ်ႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ပူလူၺ်းၼႆႉ။ ဢေႃႈ သၼ်ပူလူၺ်းၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ ဢၼ်ၵႂႃႇသိုဝ်ႉတီႈဝဵင်းၵုမ်ၵၢမ်ၼႆႉ။ ဢေႃႈ ပုၵ်ႈၸေႃႇတီႈဝဵင်းၵုမ်ၵၢမ်ၼေႃႈ။ ၸႃႇတီႈမိူင်းလႂ်လႃႇလုၵ်ႈၼႆႉ။ လၢႆးၶႃႈၶႃႈ။ ပီႈၼွင်ႉလၢႆးၶႃႈၼေႃႈ။ ႁဵတ်းတေႃႇၵေႃႈ ဢေႃႈ မၼ်းယူႇလီမၢၵ်ႈမီးၼႃႇ မီးထႅင်ႈ။ ဢေႃႈၶႃႈ ဢေႃႈၶႃႈ။ ၵမ်ႈၽွင်ႈၼႆႉၵေႃႈ ၵႂႃႇသိုဝ်ႉမႃးတႆႈ မူတ်းဢႃႈ လဵဝ်တေပႆသိုဝ်ႉႁႅမ်။ ပုၵ်ႈၸေႃႇ ပုၵ်ႈၸေႃႇ ပုၵ်ႈၸေႃႇၵုင်ႇ ၶႃႈ။ ဢၼ် ပုၵ်ႈၸေႃႇမႃးတႆႈ လႄႈမၼ်း တဵၼ်းသီၶၢဝ် ဢေႃႈ တဵၼ်းၽၢႆႇသၢႆႉမိုဝ်း မၼ်းယွႆႈဢႃႈ တီႈႁဝ်းတႆႈဢဝ်ဢႃႈ။ တႆႈဢဝ်မိူဝ်ႈဝၼ်းႁႅင်းၶႃႈလႃႇ။ မိူဝ်ႈဝၼ်းလိူၼ်မူၼ်းၼႃႇၶႃႈ။ ဢေႃႈ မိူဝ်ႈဝၼ်းလိူၼ်မူၼ်းၼေႃႈ။ ႁဝ်းပဵၼ်ၵူၼ်း တၼင်းလႃႇဝၼ်းၸၼ်ၼေႃႈ။ ဢေႃႈ ၽူဝ်ပဵၼ်ၵျႃႇတေး။ ၽူဝ်ပဵၼ်ၵျႃႇတေးၼႆၼေႃႈ။ ဢေႃႈ ၵေႃႈၵျႃႇတေးၼၼ်ႉၼႃႇ ပေႃးၽႂ်ႁႂ်ႈဢမႃႉၶၢမ်ႇပၼ် လွင်ႈငိုၼ်းလွင်ႈၶမ်း ယႃႇပေဢမႃႉၶၢမ်ႇပၼ် တေႃႇပေႃးထိုင်လိူၼ် 10 မူၼ်း တေႃႇပေႃးထိုင်လိူၼ် 10 လပ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ယႃႇပေဢမႃႉၶၢမ်ႇပၼ်ၽႂ် ၸိူင်ႉၼင်ႇပိူၼ်ႈတေၵႂႃႇၸိူဝ်းလူတ်ႉလႃးၵႃးၶီႇၼႆႉ ၵႂႃႇႁိမ်ပိတ်ႉၸေးၵေႃႉၼၼ်ႉၵေႃႉၼႆႉၼႆ ႁႂ်ႈႁဝ်းဢမႃႉၶၢမ်ႇပၼ် ၸိူင်ႉၼႆ ယႃႇပေႁဵတ်းၼႃႇ။ ဢေႃႈၶႃႈ ဢေႃႈၶႃႈ။ တႃႇတူဝ်ႁဝ်းၼႆႉ ဢၼ်ၼၼ်ႉဢမ်ႇမီးသင်ၼႃႇ။ ဢေႃႈၶႃႈ။ လွတ်ႈၽေးလွတ်ႈလၢၼ် ၽေးၵၢင်ႈယၢၼ်ၵၢင်ႈၼႃႇ ႁဵတ်းတေႃႇၵေႃႈမၼ်း ႁႂ်ႈမီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ မႂ်ႇသုင်ၶႃႈ။ ခိုလှုံစရာ နေရာကို မဆွေးနွေးသေးခင် ပြန်ချင်တယ် ရောင်ခြည်နောက် မင်းတောင်ပံကို ပြန်ကာလီလေး ခရီးသွားမယ့် ငှက်ပြာရယ် မင်းလိုလူ ပုန်းခိုခဲ့ဖူးတဲ့ သိုင်ငယ်ဟာလေး ထားဝစဉ် ဒီကခိုင် နှေးသွားခဲ့မယ် ဒါတွေကို သူသိလား နားချော့နေတာ သိစေချင်တယ် ခရီးသွားမယ့် ငှက်ပြာရယ် အဆုံးမလေး မင်းတောင်ပံလေးတွေ အအင်္ဂုက မြင်မြင်ရ ကိုယ်ဆရာ ရှာနားတဲ့အတိုင်းဟာ ကြားရင်လေ မခိုင်ပါပဲ ဆွေးနွေးရာကို တွေ့ကြုံမှာပဲ ဆုံးမိတဲ့ ငယ်ငယ်ရဲ့ နူၼ်ႉႁၢင်ႈလီ ပီၸၢႆးႁၵ်ႉ လႄႈမၼ်းလႆႈ ၶႂ်ႈၸႂ်ထိုင် ယူႇၵူႈဝၼ်း ၶမ်ႈၶိုၼ်းၼႆႉ ထၢတ်ႈယၢၼ်ၵၼ် သေလႄႈမႃး မီးယူႇၵေႃႈတီႈ ၸၢႆးႁိုဝ်တေလိုမ်း မူၼ်ႈတၢင်းလဵဝ်ၼူၺ်ႇ ပေႃးဝႃႈပီႈ တေၶိုၼ်းမႃးထူပ်းႁၼ်ၼူၼ်း ၼူၼ်းႁၢင်ႈလီ ယႃႇပေႁႂ်ႈၸၢႆးၸွမ်းႁႃ ပဵၼ်ၸႂ်ၵၼ် ယႂ်ႇၵၼ်ပႆ ၵႂႃႇလႄႈႁဝ်း ႁၵ်ႉၵၼ်ဢမ်ႇမီး ဝၼ်းလိုမ်းယဝ်ႉၼေႃႈ ၼူၼ်းလၢတ်ႈဝႃႈ ပီႈၸၢႆးဢိူၺ်း ၼူၼ်းဢမ်ႇလိုမ်း တေႁႃၼူၼ်း တီႈသၼ်ၶိုၼ်း တေႁဵတ်းယုမ်ႇ ၼုမ်ႇၼုမ်ႇဢွၼ်ႇ သၢဝ်ၼွင်ႉၼူၼ်း ၸၢႆးဢမ်ႇၸၢင်ႈလိုမ်း ၶႂ်ႈၸႂ်ထိုင်ၼူၼ်း ၼမ်ႉတႃၸၢႆးလႆ။ ဢေႃႈၶႃႈ ၸူမ်းသိူဝ်ႈၸွမ်း ပီႈၼွင်ႉသၢမ်ၸဵင်ႇၶမ်း ပီႈၼွင်ႉဝဵင်းၵဵင်းသႅၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ၸွမ်းပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ မႄႈသၢႆ တၢင်းတႃႈၶီႈလဵၵ်းၼႆႉ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈၼႃႈ။ ၶွင်တႄႉတႄႉ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႈၶႃႈဢေႃႈ။ ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမဵတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဢူဝ်း ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၵူၺ်းၶႃႈ တီႈလဵၼ်ႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႉ ၶၢႆပဵတ်ႉ ၶၢႆၵူၺ်ႇ ႁိူၼ်းဢုတ်ႇ ႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႁႃႈၸၵ်းသၢၼ် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ร้านค้าชุมชนวัดร่องขุ่น တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 18 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃးပဵၼ်လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇ မႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃး ပုၼ်ႉၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ယဝ်ႉဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ တီႈမႄႈသူၺ်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈၼေႃႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉၼေႃႈ။ ၽီၵိၼ်ဝူဝ်းပႃး ဝူဝ်းၵေႃႈသမ်ႉၶႅၼ်းၼႃႇ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆႇမႃး ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ဢိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်းၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈၼေႃႈ။ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 9 ၸိူဝ်းသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇၶႃႈ။ ၽုၵ်ႈသွမ်ႈဢဝ်ၵိင်ႇဢဝ်ၵၢၼ်လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းဢၢင်ႈသၢင်ႈပွင် ႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၸူမ် တေမၵ်းမၼ်ႈမၼ်ႈၵိုမ်းယူႇ ၸူမ်ယူႇၼႂ်းတၢင်းတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၵႅပ်းတိၼ်လႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈလႆႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီတီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃးဝႆႉၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးဢၼ်ဝႃႈၼၼ်ႉၵေႃႈ လႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် မဝ်ႇၵႃး တၢင်းၵျူဝ်းၸႃး တီႈမီးပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈႁပ်ႉတၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း တဵမ်ထူၼ်ႈ ၸေးၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။